မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၾူၼ်လူမ်းၶႃႈၼေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾူၼ်တေၸၢင်ႈတူၵ်းတႃႇလၢႆပိုၼ်ႉတီႈ တီႈၼႂ်းမိူင်းတႆး တီႈၼႂ်းမိူင်းထႆး ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တႄႇဢဝ်ဝၼ်းထီႉ 14 တေႃႇထိုင်ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉ မီးတိုဝ်ႉတၢင်းဝႃႈ ၾူၼ်တေၸၢင်ႈတူၵ်းၼမ်ၼႆဢေႃႈ။ ပေႃးယဝ်ႉၵေႃႈၼႆ သမ်ႉၸၢင်ႈပဵၼ်ပႃး ၼမ်ႉပႃႇလႆ ၼမ်ႉထူမ်ႈၼမ်ႉၼွင်းလႆ ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၸိူဝ်းဢၼ်ယူႇဝႆႉတီႈၼႂ်းမိူင်းထႆးတွၼ်ႈၼိူဝ် မိူၼ်ၼင်ႇတီႈၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင်း ၽယဝ်း ၽႄႈ ၼၢၼ်ႈ ဢုတရတိတ်ႉ တၢၵ်ႇ သုၶူဝ်ထႆး ၵမ်ႇၽႅင်ႇၽဵတ်ႉ ၽိတ်ႉသၼုလူၵ်ႈ ၽိၸိတ်ႉ ၽဵတ်ႉၶျပုၼ်း ၼၶွၼ်းသဝၼ် လႄႈ ဢုထႆးထႃးၼီး။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ တီႈၼႂ်းမိူင်းထႆး လၢႆပွတ်းတွၼ်ႈၼႆႉၵေႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းမိူၼ်ၵၼ်ၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်ဝူၼ်ႉဝၢင်းၽႅၼ် တေၵႂႃႇလႄႇၵႂႃႇဢႅဝ်ႇ ၼမ်ႉတူၵ်း ၵႂႃႇလဵၼ်ႈၼမ်ႉ ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈသတိၼႆၶႃႈ။ မိူဝ်ႈလဵဝ်တႄႉၵေႃႈ ႁႂ်ႈတိူဝ်းဢွၼ်ၵၼ်ၾၢင်ႉ လွင်ႈၼမ်ႉထူမ်ႈၼမ်ႉၼွင်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတီႈၼႂ်းမိူင်းတႆးၶႃႈ။ တႄႇဢဝ်ဝၼ်းထီႉ 14 တေႃႇထိုင်ဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼႆႉ တီႈၼႂ်းမိူင်းႁူမ်ႈတုမ် လၢႆလၢႆပွတ်းတွၼ်ႈၶႃႈ ဢမ်ႇဝႃႈတေပဵၼ်တီႈ တိူင်းမၵူၺ်း တိူင်းဝဵင်းလိူဝ်ႇ မိူင်းတႆး မိူင်းၶျၢင်း ၸိူဝ်းၼႆႉၼႆၶႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းၼႆဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ တီႈဝဵင်းလူင်တႃႈၵုင်ႈ လႄႈတင်း ဢေႇရဝတီႇ ဝႃႇ ပၵူဝ်း ဝႃႇသင်ဝႃႇၸိူဝ်းၼႆႉၵေႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းမိူၼ်ၵၼ်ၼႆဢေႃႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၾူၼ်လူမ်းၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇမႃးလဵပ်ႈႁဵၼ်းတူၺ်း 10 လွၵ်းလၢႆး ႁၢင်ႈႁႅၼ်းႁပ်ႉမိုဝ်း ၽေးၼမ်ႉထူမ်ႈၼႆဢေႃႈ။ မိူဝ်ႈဢွၼ်ၼႃႈၼႆႉတႄႉၵေႃႈ ႁဝ်းလႆႈသတိလွင်ႈ လူမ်းလူင် ၾူၼ်လူင် ႁဵတ်းၼႆ လူမ်းလႅင်ႉႁဵတ်းၼႆၼေႃႈ။ ၵမ်းၼႆႉတႄႉၵေႃႈၼႆ ဢၼ်လီလႆႈၾၢင်ႉတႄႉၵေႃႈ ပဵၼ်ၼမ်ႉထူမ်ႈ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈထီႉၼိုင်ႈၼႆႉၵေႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ မိူဝ်ႈၽွင်းတီႈဢၼ် တေၶဝ်ႈထိုင်ၶၢဝ်းၾူၼ်ၶႃႈ လႄႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇဝႆႉၼႂ်းပိုၼ်ႉတီႈ ဢၼ်ၼမ်ႉၵႆႉထူမ်ႈ ဢၼ်ဝႃႈၼၼ်ႉၼႆႉ ယိင်ႈၶႅၼ်းလူလႆႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ၼင်ႇႁိုဝ်တေၸၢင်ႈႁၢင်ႈႁႅၼ်းတူဝ်ႈတၼ်း ႁပ်ႉမိုဝ်းလႆႈၼႆဢေႃႈ။ ၶေႃႈထီႉသွင်ၶႃႈ ႁၢင်ႈႁႅၼ်းဝႆႉၶိူင်ႈၸႂ်ႉၶူဝ်းတိုဝ်း ဢၼ်ၸၢင်ႈဢဝ်ၸႂ်ႉတိုဝ်း မိူဝ်ႈငဝ်းလၢႆး ၶိုၵ်ႉၶၵ်ႉ ဢမ်ႇဝႃႈတေပဵၼ် ၼမ်ႉ တၢင်းၵိၼ်ႁႅင်ႈ ၾႆးထၢတ်ႈ ပႅတ်ႉတရီႇ ယႃႈယႃၼေႃႈ။ မၢင်ၵေႃႉတီႈဢၼ်လူဝ်ႇၵိၼ်ယႃယူႇတႃႇသေႇၼႆႉၵေႃႈ ႁၢင်ႈႁႅၼ်းဝႆႉပႃးၵေႃႈလီၶႃႈ။ သိူဝ်ႈၽႃႈသိူဝ်ႈၶူဝ်း ၽႃႈႁူမ်ႇၶူဝ်းၼွၼ်း လႄႈ သွၵ်းတိၼ်ဢူတ်ႇ လႄႈ ၸိူဝ်းၼႆႉ။ ဢၼ်လမ်ႇလွင်ႈမၼ်းတႄႉတႄႉၵေႃႈၼႆႉ မိူၼ်ၼင်ႇ ဝႂ်ၵပ်းတူဝ် ဝႂ်မုင်ႉႁေႃႁိူၼ်း ဝႂ်ႁေႃလူတ်ႉၵႃး ဝႂ်ၵိူတ်ႇလုၵ်ႈဢွၼ်ႇ ဝတ်းဝႂ်ဢၼ်လမ်ႇလွင်ႈ လႄႈ ၸိူဝ်းၼႆႉၶႃႈ။ ၶတ်းၸႂ်သႂ်ႇထူင် သႂ်ႇထူင်ၸေႈ သႂ်ႇတိုၵ်းၵေႃႇတိုၵ်းႁၢင် ၸိူဝ်းၼႆႉဝႆႉၶႃႈၼေႃႈ။ ဝႆႉတီႈသုင် ၼင်ႇႁိုဝ်မၼ်းလွတ်ႈၼမ်ႉ။ ပေႃးဝႃႈၼမ်ႉထူမ်ႈၼႆႉၵေႃႈ ယႃႇပေႁႂ်ႈမၼ်းယမ်း၊ ပေႃးဝႃႈၾူၼ်ႁူဝ်ႈၼႆႉၵေႃႈ ယႃႇပေႁႂ်ႈမၼ်းယမ်းၼႆၶႃႈၼႃႇ။ ယွၼ်ႉဝႃႈ ပေႃးဝႃႈတၢင်ႇၸိူဝ်ႉတၢင်ႇမဵဝ်း မိူၼ်ၼင်ႇသိူဝ်ႈၽႃႈသိူဝ်ႈၶူဝ်းတႄႉ ပေႃးဝႃႈမၼ်းၺႃးၼမ်ႉထူမ်ႈၼႆ ႁဝ်းၵေႃႈဢဝ်ၵႂႃႇသၵ်ႉၵႂႃႇႁၢင်ႈ မၼ်းၵေႃႈယင်းငၢႆႈ။ ပေႃးပဵၼ်ဝတ်းဝႂ်တႄႉၵေႃႈ တႃႇတေႁဵတ်းလႆႈၶိုၼ်းၼႆႉ မၼ်းၵေႃႈသမ်ႉယၢပ်ႇၼႆၼေႃႈ။ ၶေႃႈထီႉသၢမ်ၼႆၶႃႈ ႁႂ်ႈလႆႈပိၵ်ႉၾႆးၾႃႉ လႄႈ ၶိူင်ႈၸႂ်ႉၶူဝ်းတိုဝ်း ဢီႇလႅၵ်ႉထရူဝ်ႇၼိၵ်ႉၼႆဢေႃႈ။ မိူဝ်ႈၽွင်းတီႈၼမ်ႉထူမ်ႈ ၼမ်ႉလႆၶဝ်ႈႁိူၼ်းယေး ပီႈၼွင်ႉႁဝ်းၶႃႈယဝ်ႉၼၼ်ႉၼႆ ဢၼ်လမ်ႇလွင်ႈတီႈသုတ်းၶႃႈ လူဝ်ႇလႆႈပိၵ်ႉၾႆး ထွၼ်ပၵ်ႉၾႆး တီႈၼႂ်းႁိူၼ်းၼၼ်ႉၵမ်းလဵဝ် ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်တေဢမ်ႇပဵၼ်မႃး ၾႆးၾႃႉသျွတ်ႉ ၾႆးလုၵ်ႉမႆႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ လမ်ႇလွင်ႈတႄႉၶႃႈၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ယၢမ်ႈမီးၶၢဝ်ႇၶၢဝ်း ၸၢႆးမွၵ်ႇႁွမ် ယင်းတွင်းယူႇၶႃႈၼေႃႈ။ မၼ်းပဵၼ်သထေးလူင်ၵွၼ်ႇၶႃႈၼႃႇ။ ၼမ်ႉထူမ်ႈႁိူၼ်းၶဝ်ဝႃႈ ဝၢႆးႁႂ်ႈၼမ်ႉထူမ်ႈယဝ်ႉၼႆၵေႃႈ ၵႂႃႇတူၺ်းႁိူၼ်း ၵႂႃႇၽဵဝ်ႈႁိူၼ်းႁႂ်ႈၼႆ ၵူၺ်းၵႃႈဝႃႈ လိုမ်းဝူၼ်ႉပႃး လွင်ႈၾႆးၾႃႉၼႆႉၵေႃႈ ၺႃးၾႆးၾႃႉသျွတ်ႉ ထိုင်တီႈလူႉသဵင်ႈၵႂႃႇၼႆဢေႃႈ။ မႃးထႅင်ႈၶေႃႈထီႉသွင်ၶႃႈ ႁႂ်ႈငိူင်ႉလွင်ႈလုၺ်းၼမ်ႉ လွင်ႈလဵၼ်ႈၼမ်ႉၼႆၶႃႈဢေႃႈ။ ပေႃးဝႃႈၾူၼ်တူၵ်းလူင်းမႃး ၼမ်ႉထူမ်ႈၼမ်ႉၶင်ၼႆၸိုင် လုၵ်ႈဢွၼ်ႇ ဢမ်ႇၼၼ် ၵူၼ်းလူင်မၢင်ၵေႃႉၵေႃႈ တေလႆႈၸႂ်ၵႂႃႇလဵၼ်ႈၼမ်ႉၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶႃႈ ၸွင်ႇႁူႉၶႃႈႁိုဝ်ၼႆ ၼမ်ႉတီႈဢၼ်မၼ်းထူမ်ႈၶၢင်ႉၶမ်ဝႆႉယူႇၼၼ်ႉၼႆႉ မၼ်းဝူၺ်ႇႁၢင်ႈ မၼ်းၸၢင်ႈမီးၸိူဝ်ႉမႅင်းဝႃႈ သၢၼ်ၶေႇမီႇဝႃႈ သတ်းဢၼ်မီးၵွင်ႉဝႃႈ ၸိူဝ်းၼႆႉ တဝ်မီးဝႆႉယူႇၼႂ်းၼမ်ႉဢၼ်ၶၢင်ႉၶမ်ဝႆႉ ၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈၼႃႇ။ ပေႃးပဵၼ်လႆႈ ယႃႇပေၵႂႃႇလဵၼ်ႈၼႆၶႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇယႃႇလွတ်ႈလႆႈ ပီႈၼွင်ႉၶႃႈ တေလႆႈတဝ်ၼမ်ႉၼႆၸိုင် ႁႂ်ႈတိုဝ်းပၼ်သွၵ်းတိၼ်ဢူတ်ႇၶႃႈဢေႃႈ။ ၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ။ မိူဝ်ႈၽွင်းတီႈႁေႃႈလူတ်ႉၵႃးယူႇၼၼ်ႉၵေႃႈ ႁႂ်ႈတိူဝ်းၾၢင်ႉသတိၼႆၶႃႈဢေႃႈ။ လွင်ႈႁေႃႈလူတ်ႉႁေႃႈၵႃး ၽွင်းမိူဝ်ႈၼမ်ႉထူမ်ႈၼၼ်ႉ ပေႃးဝႃႈပဵၼ်လႆႈတႄႉၵေႃႈ ႁဝ်းၶႃႈၵိုင်ႇလီလႆႈငိူင်ႉသဵၼ်ႈတၢင်းတီႈဢၼ်ၼမ်ႉထူမ်ႈသုင် ဢမ်ႇၼၼ်ၵေႃႈ ပိုၼ်ႉတီႈဢၼ်မီးၼမ်ႉလႆၸဵဝ်း ယွၼ်ႉဝႃႈမၼ်းတေၸၢင်ႈႁဵတ်းႁႂ်ႈလူတ်ႉႁဝ်းၶႃႈၼၼ်ႉ ၶၢင်ႉၶမ်ဝႆႉ ဢမ်ႇၼၼ်ၵေႃႈ ထုၵ်ႇၺႃးၼမ်ႉၽတ်ႉလႆလွင်ႈၵႂႃႇၸွမ်းၼမ်ႉၼႆဢေႃႈ။သင်ၸိူဝ်ႉၼင်ႇဝႃႈ ႁဝ်းၶႃႈသမ်ႉမီးဢလူဝ်ႇတၢင်းၵႂႃႇ လမ်ႇလွင်ႈႁႅင်းၼႃႇဢႃးလႃး ၵႃႈတေလႆႈႁေႃႈၵႃးၼႆႉ လတ်းၽၢၼ်ႇပိုၼ်ႉတီႈၼမ်ႉထူမ်ႈယဝ်ႉၼႆၸိုင် ႁႂ်ႈလႆႈႁေႃႈလွႆးလွႆး လႄႈ ႁႂ်ႈလႆႈသတိ ၼမ်ႉၶဝ်ႈတေႃႇၵႃးပီႈၼွင်ႉႁဝ်းၶႃႈၼၼ်ႉၼႆဢေႃႈ။ ယွၼ်ႉဝႃႈ ပေႃးၼမ်ႉၶဝ်ႈၵႂႃႇတီႈၼႂ်းတေႃႇၼၼ်ႉၼႆ မၼ်းတေၸၢင်ႈႁဵတ်းႁႂ်ႈၶိူင်ႈၸၢၵ်ႈၼႆႉ လပ်းလႆႈ မွတ်ႇလႆႈၼႆၼေႃႈ။ၵမ်းၼႆႉ မႃးထႅင်ႈၶေႃႈထီႉႁူၵ်းၶႃႈ ႁႂ်ႈလႆႈငိူင်ႉႁိမ်းႁွမ်း တီႈဢၼ်မီးၾႆးၾႃႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉၼႆႉၼေႃႈ ပေႃးဝႃႈမၼ်းထူမ်ႈယဝ်ႉ ပေႃးဝႃႈၼႆၸိုင်ၼႆ ႁႂ်ႈႁဝ်းၶႃႈငိူင်ႉလွင်ႈၵႂႃႇယူႇႁိမ်းၸမ်သဝ်ၾႆးၾႃႉ သဝ်ၾႆးဝႃႈၸိူင်ႉၼႆၼေႃႈ ဢမ်ႇၼၼ်ၵေႃႈ ၶိူင်ႈတီႈဢၼ်မီးၶိူင်ႈဢမ်ႇၼၼ်ၵေႃႈ ၶိူင်ႈၸႂ်ႉၾႆးၾႃႉ ဢၼ်တီႈႁဝ်းၶႃႈမီးဝႆႉ ၸွမ်းႁေႃၸွမ်းႁိူၼ်းႁႃႉသင်ႁႃႉ လႄႈ ၸိူဝ်းၼႆႉ သင်ႁူပ်ႉထူပ်းၽၼ်ဝႃႈ သၢႆၾႆးမၼ်းမီးဝႆႉယူႇၼႂ်းၼမ်ႉ ဢမ်ႇၼၼ်ၵေႃႈ မၼ်းပွင်ႇႁႃႉၼႆၵေႃႈ ၵိုင်ႇလီလႆႈတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ် မႃးၵူတ်ႇထတ်းၵမ်းလဵဝ်ၼႆၶႃႈ။ ၶေႃႈထီႉႁူၵ်းၼႆႉၶႃႈၼႃႇ မိူဝ်ႈပွၵ်ႈၼိုင်ႈ မၼ်းယၢမ်ႈမီးၶၢဝ်ႇၶၢဝ်းသၢႆမွၵ်ႇႁွမ်ယင်းတွင်းလႆႈယူႇ မၼ်းမီးၵူၼ်းၵေႃႉၼိုင်ႈ ပဵၼ်ၵူၼ်းမိူင်းႁူမ်ႈတုမ်ၼႆႉ ၶဝ်ၵေႃႈ မႃးတီႈမိူင်းဢမေႇရိၵႃႇႁႄႉၼႆၶႃႈၼႆႉ ၶဝ်ၵေႃႈလႆႈမႃးၶတ်းၸႂ်ၸႂ်ႉတိုဝ်း ၽဝၸၢတ်ႈပၢၼ်ယူႇလၢႆပီၼႆၶႃႈၼႃႇ။ ထိုင်တီႈၽဝၸၢတ်ႈပၢၼ်ၶဝ်ၼၼ်ႉၵေႃႈ မိူၼ်ႁၢင်ႈဝႃႈ မီးလွင်ႈငၢႆႈလူမ်မႃးလၢႆၸိူဝ်ႉလၢႆပိူင်ယဝ်ႉ။ ၵမ်းၼႆႉၶဝ်ၵေႃႈၶိုၼ်းပွၵ်ႈမိူဝ်း ပိူဝ်ႈတႃႇမိူဝ်းႁူပ်ႉထူပ်းတင်းၵူၼ်းမိုတ်ႈၵိုဝ်း ၵူၼ်းႁၵ်ႉၵူၼ်းပႅင်းဝႃႈသင်ဝႃႈႁဵတ်းၼႆ မိူဝ်ႈၽွင်းတီႈဢွၼ်ၵၼ်ပႆဢႅဝ်ႇယူႇၼၼ်ႉ ႁမ်ႉသမ်ႉပႆၵႂႃႇႁိမ်းသဝ်ၾႆးၾႃႉၵေႃႈ ထုၵ်ႇၺႃးၾႆးၾႃႉလုတ်ႇ လုတ်ႉသဵင်ႈၵႂႃႇႁဵတ်းၼႆၶႃႈၼႆႉ။ၵမ်းၼႆႉလႄႈ ဢၼ်ၼႆႉၵေႃႈ လီၾၢင်ႉတႄႉၼႆၶႃႈ။ မႃးထႅင်ႈၶေႃႈထီႉၸဵတ်းၶႃႈ ႁၢင်ႈႁႅၼ်းၶူဝ်းၶွင် ၽွမ်ႉတူဝ်ႈတၼ်းတႃႇတေပၢႆႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ယူႇသၢင်ႈသဝ်းဝႆႉ ပိုၼ်ႉတီႈ တီႈဢၼ်ၼမ်ႉထူမ်ႈႁႅင်းၼႃႇဢႃးလႃးၼေႃႈ မၼ်းၸၢင်ႈသိုပ်ႇယူႇတီႈႁိူၼ်းယဝ်ႉၼႆၸိုင် မိူဝ်ႈဝႃႈႁဝ်းၶႃႈတေပၢႆႈၵႂႃႇယူႇတီႈလွတ်ႈၽေးၼၼ်ႉ ပေႃးဝႃႈႁဝ်းမီးလွင်ႈႁၢင်ႈႁႅၼ်းဝႆႉၼႆၵေႃႈ မၼ်းၵေႃႈတေငၢႆႈၼႃႇၼေႃႈ ၸၵ်းထူင်ဢၼ်ႁၢင်ႈႁႅၼ်းဝႆႉ လႅၼ်ႈၵႂႃႇၵေႃႈလႆႈယဝ်ႉ ႁဵတ်းၼႆဢေႃႈ။ပေႃးဝႃႈႁဝ်းၶႃႈ မီးလွင်ႈႁၢင်ႈႁႅၼ်းဝႆႉ ၼမ်ႉၵေႃႈမႃးႁႅင်းၼႃႇ ဝႃႈၼႆ ၵူမ်ႈၵိပ်းၶူဝ်းၵိပ်းၶွင် ၵမ်းလိုမ်းယွင်ႈ ဝႃႈႁင်းဝႃႈၼႆ မၼ်းၵေႃႈ ၸၢင်ႈသုၵ်ႉသၵ်ႉလႆႈၼႆဢေႃႈ။ ၶေႃႈထီႉပႅတ်ႇၶႃႈ ႁၵ်ႉသႃတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇ။ ဝၢႆးလင်သေ ၼမ်ႉလူတ်းယွမ်းယဝ်ႉၼႆ မိူဝ်ႈဝႃႈႁဝ်းၶႃႈတေႁဵတ်းလွင်ႈမူတ်းသႂ်ႁိူၼ်းၼၼ်ႉၶႃႈၼႃႇႁဝ်းၶႃႈၼႆႉၵေႃႈ လူဝ်ႇလႆႈ ၶတ်းၸႂ် သတိ မိူဝ်ႈဝႃႈႁဝ်းၶႃႈၸႂ်ႉၼမ်ႉယႃမႃးလၢင်ႉႁွင်ႈၼမ်ႉ ဝႃႈသင်ဝႃႈၸိူဝ်းၼႆႉ လၢင်ႉပိုၼ်ႉဝႃႈႁင်းဝႃႈ ႁဵတ်းၼႆၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇ တေၸပ်းၸိူဝ်ႉမႅင်းလႆႈငၢႆႈ ယဝ်ႉၵေႃႈ တိုဝ်းထူင်မိုဝ်းဝႃႈ တိုဝ်းသွၵ်းတိၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပေႃးဝႃႈႁဵတ်းယဝ်ႉ ၽဵဝ်ႈယဝ်ႉ လၢင်ႉယဝ်ႉၼႆၵေႃႈ ႁႂ်ႈလႆႈၵႆႉၵႆႉလၢင်ႉမိုဝ်း လိူဝ်သေၼၼ်ႉၵေႃႈ သႂ်ႇပႃးၽႃႈတူမ်းသူပ်းလႄႈ ၸိူဝ်းၼႆႉၵေႃႈ လီမိူၼ်ၵၼ်ၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉၵဝ်ႈၶႃႈ။ သင်ၸိူဝ်ႉၼင်ႇဝႃႈ ႁူပ်ႉထူပ်းၺႃးႁႅင်းၼႃႇဢႃးလႃးယဝ်ႉၼႆၵေႃႈ ႁဝ်းၶႃႈၵေႃႈ သမ်ႉလူဝ်ႇယွၼ်းတၢင်းၸွႆႈထႅမ်တီႈပိူၼ်ႈၼေႃႈ။ မၢင်ပွၵ်ႈ ၵူၼ်းတီႈႁိူၼ်းဢမ်ႇယူႇလီႁႃႉ သင်ႁႃႉလႄႈ ၸိူဝ်းၼႆႉ မီးဝႆႉမၢႆၾူၼ်းတီႈၵပ်းသိုပ်ႇၵေႃႈလီၼႆဢေႃႈ။ ၶေႃႈထီႉ 10 ၶႃႈ၊ ႁိူၼ်းတီႈဢၼ်မီးလုၵ်ႈဢွၼ်ႇလဵၵ်ႉၼၼ်ႉ ႁႂ်ႈတိူဝ်းသတိပိူဝ်ႈတႃႇတေႁႄႉၵင်ႈလုၵ်ႈဢွၼ်ႇ ဢမ်ႇၵႂႃႇလဵၼ်ႈၼမ်ႉၼႆႉ လမ်ႇလွင်ႈတႄႉတႄႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇၼႆႉ ပေႃးႁၼ်ၼမ်ႉၵေႃႈ ၸိူၵ်ႈလဵၼ်ႈၶႃႈ။ ပေႃးဝႃႈၵႂႃႇလဵၼ်ႈ ဢမ်ႇသင်ထုၵ်ႇၵေႃႈ ၸၢင်ႈတိတ်းၸပ်းၸိူဝ်ႉမႅင်းဝႃႈ ၺႃးတူဝ်သတ်းမီးၵွင်ႈၶူဝ်းဝႃႈ မၢင်ပွၵ်ႈၼႆႉ မၼ်းတေမီးတူဝ်သတ်းလဵၵ်ႉလဵၵ်ႉ ဢၼ်တီႈႁဝ်းၶႃႈဢဝ်တႃတူၺ်း ဢမ်ႇႁၼ်ၼၼ်ႉမႃးၶူပ်းလႄႈ ၸိူင်ႉၼႆၵေႃႈ သမ်ႉၸၢင်ႈပဵၼ်လႆႈၼႆၶႃႈ။ လိူဝ်သေၼၼ်ႉၵေႃႈ သမ်ႉၸၢင်ႈပဵၼ်ၽေးၵိုင်ႉၵၢင်ႉ ၼင်ႇဝႃႈ ပလၢတ်ႈလူမ်ႉႁႃႉ သင်ႁႃႉလႄႈ ၸိူင်ႉၼႆဢေႃႈ။ၵၢၼ်တီႈႁဝ်းၶႃႈ တိုဝ်းၵမ်ႁဵတ်းၸွမ်း ႁၢင်ႈႁႅၼ်းတူဝ်ႈတၼ်း ၽွင်းၶိင်ႇၶၢဝ်းႁိုဝ်ႈၶၢဝ်းၾူၼ် ၶၢဝ်းၼမ်ႉထူမ်ႈ ဝႃႈသင်ဝႃႈၸိူင်ႉၼႆၼႆႉ မၼ်းဢမ်ႇၸႂ်ႈလႆႈဝႃႈ တေၸွႆႈလူတ်းယွမ်း တိုဝ်ႉတၢင်းဢၼ်ၸၢင်ႈပဵၼ်ၽေးၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းယင်းၸၢင်ႈၸွႆႈႁႂ်ႈလႆႈႁဝ်းၶႃႈၼၼ်ႉ ၸၢင်ႈႁပ်ႉမိုဝ်း မိူဝ်ႈၽွင်းဢၼ်ႁဝ်းၺႃးၽေးၼမ်ႉထူမ်ႈ လႆႈၼင်ႇၵိုင်ႇငၢမ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၵွပ်ႈၼၼ်လႄႈ ၵၢၼ်ႁၢင်ႈႁႅၼ်းၽွမ်ႉတူဝ်ႈတၼ်းဝႆႉၼၼ်ႉ မၼ်းပဵၼ်လွင်ႈတီႈဢၼ်လီ တွၼ်ႈတႃႇတူဝ်ႁဝ်းၵူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ prachachat.net တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ လိူဝ်သေလၢႆလၢႆၶေႃႈ တီႈဢၼ်ဝႃႈမႃးၼႆႉ ၶႂ်ႈၽိူမ်ႉထႅမ်ထႅင်ႈၶေႃႈလႂ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၶႃႈလူး ၸွင်ႇပႃးမီးၾူၼ်တူၵ်းၶႃႈႁိုဝ် ၵေႃႈယွၼ်းႁႂ်ႈၵူႈၵေႃႉ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။